မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းဝၢၼ်ႈတၢင်းပွတ်းတွၼ်ႈလႅၼ်လိၼ် မႆႈၸႂ်ဝႃႈ တေၸၢင်ႈပဵၼ်မႃး ပၢင်တိုၵ်းဝူင်ႈၵၢင်ထႆး ၶႅမ်ႇပူဝ်းတီးယႃး ထႅင်ႈပွၵ်ႈၵမ်းသၢမ်ႁိုဝ်ၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တၢင်းၾၢႆႇသိုဝ်ႇၶႅမ်ႇပူဝ်းတီးယႃးၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁိူၼ်းယေးၵူၼ်းဝၢၼ်ႈၶဝ်ၼၼ်ႉ ထုၵ်ႇၺႃးယႃႉလူႉၵွႆၵူၼ်ႇပင်းၵႂႃႇသေၵေႃႈ ၵူၼ်းဝၢၼ်ႈၵူၼ်းမိူင်း ၼပ်ႉဢၢၼ်ႇႁူဝ်ႁဵင် ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၵၢတ်ႇဢၼ်မီးတၢင်းပွတ်းတွၼ်ႈလႅၼ်လိၼ် ၶျွင်ႈၸွမ်း ဢိူင်ႇလၢၼ်ႇ ၸႄႈဝဵင်းၵၢပ်ႈၶျိူင်း ၸႄႈတွၼ်ႈသူႇရိၼ်းၼၼ်ႉၶႃႈၼႃႇ ၵူၼ်းၼႆႉၵေႃႈ ဢမ်ႇပေႃးၼမ်ၵႃႈႁိုဝ်ၼႆၶႃႈၼေႃႈ။ ပဵၼ်သမ်ႉဝႃႈ တေပဵၼ်ၶိင်ႇၶၢဝ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇ ဝႃႈၼႆသေတႃႉၵေႃႈယဝ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၼႆႉ ၶဝ်ၵေႃႈယင်းဢမ်ႇပႆႇပေႃးမၼ်ႈၸႂ် ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး ဢမ်ႇယုမ်ႇၸႂ်ၶႅမ်ႇပူဝ်းတီးယႃး ဝႃႈတေၵိုတ်းတိုၵ်းတႄႉ ပေႃးယဝ်ႉၵေႃႈ မီးတိုဝ်ႉတၢင်းသုင် တီႈၶႅမ်ႇပူဝ်းတီးယႃးၶဝ်ၼၼ်ႉ တေပိုတ်ႇပၢင်တိုၵ်းထႅင်ႈၵမ်းၼိုင်ႈၼႆၶႃႈၼေႃႈ ပွၵ်ႈၵမ်းထီႉသၢမ်ၼႆၶႃႈ။ ယွၼ်ႉပိူဝ်ႈဝႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ၶဝ်လႆႈသုမ်းပိုၼ်ႉတီႈလွင်ႈယႂ်ႇပၼ်ထႆးၼေႃႈ။ မိူၼ်ၼင်ႇ တၢင်းပွတ်းတွၼ်ႈလႅၼ်လိၼ် ငဝ်းလၢႆး မိူဝ်ႈဝၼ်းထီႉ 3 တီႈပူၼ်ႉမႃးၼၼ်ႉၼႃႇ လႆႈႁပ်ႉႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၶဝ်ၼၼ်ႉၶႃႈ ၶဝ်ၼႆႉၵေႃႈ လႆႈပွၵ်ႈမႃး တေႃႉဢဝ်ၶူဝ်းၶွင် ၶိူင်ႈၸႂ်ႉၶူဝ်းတိုဝ်း ၸွမ်းႁိူၼ်းၸွမ်းယေး ၸွမ်းသႅင်ႇၸွမ်းလၢၼ်ႉ ၶွင်တူဝ်ၸဝ်ႈၵဝ်ႇၽႂ်မၼ်း တီႈဝၢၼ်ႈဢူဝ်ႇသမဵတ်ႇ ၸႄႈဝဵင်းၵရုင်းသမ်လူင်း ၸႄႈတွၼ်ႈဢူႇတွၼ်းမီးၶျႆး ႁဵတ်းၸိူင်ႉၼႆဢေႃႈ။ ပိုၼ်ႉတီႈတီႈၼႆႉၼႆႉသမ်ႉၼႆႉ ယူႇတေႃႇၼႃႈၵၼ်တင်း ဢိူင်ႇလၢၼ်ႇ ၸႄႈဝဵင်းၵၢပ်ႈၶျိူင်း ၸႄႈတွၼ်ႈသူႇရိၼ်း ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉ ဢွၼ်ၵၼ်မႃးတေႃႉၶူဝ်းတေႃႉလဵင်း ႁင်းၽႂ်ႁင်းမၼ်း တင်းၼမ်တင်းလၢႆၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ၵူၼ်းၵေႃႉၼိုင်ႈ ၶဝ်ၼႆႉၵေႃႈ လႆႈတၢင်ႇၼိူဝ်သိုဝ်ႇတူင်ႇၵူၼ်းၶႃႈၼေႃႈဝႃႈ မွၼ်းမွၼ်းၼႃႇ ဢူဝ်ႇသမဵတ်ႇ ဢမ်ႇႁူႉဝႃႈ တေလႆႈပွၵ်ႈမႃးၶိုၼ်းမိူဝ်ႈလႂ် ႁဵတ်းၼႆၶႃႈဝႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ပိၵ်ႉႁေႃပိၵ်ႉႁိူၼ်း ပိၵ်ႉသႅင်ႇပိၵ်ႉလၢၼ်ႉ တူဝ်ၸဝ်ႈၵဝ်ႇၽႂ်မၼ်းႁေၵေႃႈ ပၢႆႈၽေးၵႂႃႇယူႇတီႈလွတ်ႈၽေး ႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ဢမ်ႇလႆႈပၼ်ၶႂၢင်ႉၵူၼ်းဝၢၼ်ႈၵူၼ်းမိူင်း ပွၵ်ႈမႃးယူႇၶိုၼ်းၼႂ်းပိုၼ်ႉတီႈ ဝၢႆးလင်သေ သွင်ပႃႈသွင်ၾၢႆႇ လႆႈတူၵ်းလူင်းၵိုတ်းတိုၵ်းၵၼ်ယဝ်ႉၼၼ်ႉ ႁဵတ်းၸိူင်ႉၼႆၼေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈတၢင်းၾင်ႇမိူင်းထႆး ပိူၼ်ႈၵေႃႈမီးလွင်ႈပႅၵ်ႇၸႂ် ယဝ်ႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ သမ်ႉဝႃႈၸိူင်ႉၼၼ်ၼႆ။ ၵွပ်ႈပိူဝ်ႈဝႃႈ တၢင်းၾၢႆႇထႆးတႄႉၵေႃႈ ပၼ်ၶႂၢင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပွၵ်ႈယူႇၶိုၼ်းႁိူၼ်းတူဝ်ၸဝ်ႈၵဝ်ႇၽႂ်မၼ်း မူတ်းယဝ်ႉ ႁဵတ်းၼႆၼၼ်ႉၼႃႇ။ ဢေႃႈ ၵူၺ်းၵႃႈ ၾၢႆႇၶႅမ်ႇပူဝ်းတီးယႃး သမ်ႉဝႃႈဢမ်ႇပၼ်ၵူၼ်းမိူင်းၶဝ်ပွၵ်ႈယူႇၶိုၼ်း ႁဵတ်းၸိူင်ႉၼႆဢႃႈ။ ၵူၼ်းဝၢၼ်ႈၶဝ်ၵေႃႈ မီးၶေႃႈလီထၢင်ႇထိူမ်ဝႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ မီးၽႅၼ်တေပိုတ်ႇတိုၵ်းထႅင်ႈႁိုဝ် မီးၽႅၼ်ဢီႈသင်ႁေ မဵဝ်းမဵဝ်းႁိုဝ်ၼေႃႈ လႄႈၸိူင်ႉၼႆၶႃႈဢေႃႈ။ ဢၼ်ပဵၼ်မႄႈၵႃႉၵေႃႉၼိုင်ႈ ၼႂ်းပိုၼ်ႉတီႈတီႈၼၼ်ႈၶႃႈၼေႃႈ ၵေႃႈလၢတ်ႈဝႃႈ ဢမ်ႇၶႂ်ႈပၢႆႈၽေးထႅင်ႈယဝ်ႉၼေႃႈ။ ယွၼ်ႉပိူဝ်ႈဝႃႈ ပၢႆႈၽေးၼိုင်ႈပွၵ်ႈၼိုင်ႈပွၵ်ႈၼႆႉ မၼ်းၵေႃႈဢမ်ႇငၢႆႈငၢႆႈၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇယုမ်ႇဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ တေၵိုတ်းတိုၵ်းတႄႉ ဢမ်ႇယၢမ်ႈယုမ်ႇၸႂ်ၶႅမ်ႇပူဝ်းတီးယႃးၼေႃႈ။ ၶႅမ်ႇပူဝ်းတီးယႃးၶဝ်ၼႆႉ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ ဢမ်ႇယုမ်ႇၸႂ် ဝႆႉၸႂ်ဢမ်ႇလႆႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ သင်ဝႃႈပၢင်တိုၵ်းၼႆႉ ပဵၼ်မႃးထႅင်ႈ ပေႃးဝႃႈၼႆတႄႉၵေႃႈ ၽွမ်ႉတူဝ်တၼ်း တီႈတေပၢႆႈယူႇတႃႇသေၵူႈၶၢဝ်းယၢမ်း ၽႅၼ်ႇလိၼ်ထႆး တိုၼ်းဝႃႈလူဝ်ႇလႆႈမႃးၶိုၼ်းတင်းမူတ်း ဢမ်ႇယွမ်းၼေႃႈ။ တိုၼ်းဝႃႈတေယူႇၸွမ်းၾၢႆႇထႆး တေယူႇၾၢႆႇသိုၵ်းထႆး ၾၢႆႇထႆးႁေၼေႃႈ။ ပေႃးဝႃႈၾၢႆႇၶႅမ်ႇပူဝ်းတီးယႃးၶဝ် ပိုတ်ႇပၢင်တိုၵ်းထႅင်ႈၵမ်းတႄႉၵေႃႈ ယွၼ်းႁႂ်ႈၵေႃႉသိုၵ်းၵေႃႉႁၢၼ်ၾၢႆႇထႆး ႁဵတ်းသၢင်ႈတဵမ်တီႈလႃႈ။ ၵူၼ်းဝၢၼ်ႈတႄႉၵေႃႈ ၽွမ်ႉတူဝ်တၼ်း တီႈတေပၢႆႈငိူင်ႉပၢႆႈၽေးယူႇယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆဢေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ငဝ်းလၢႆးလၢႆတီႈလၢႆတၢင်း ဝူင်ႈဝၢင်းၼႆႉၵေႃႈ မိူၼ်ႁၢင်ႈၶႂ်ႈမႃးႁႅင်းဝႆႉၼႆၶႃႈၼႃႇ။ ၼႂ်းထႃႇၼတီႈႁဝ်းၶႃႈ သမ်ႉတေလႆႈႁဵတ်းႁိုဝ်ၼႆ ဢၼ်ၶႂ်ႈၼႄႉၼမ်းတႄႉၵေႃႈ ၶေႃႈထီႉၼိုင်ႈၵေႃႈ ၽႂ်လႆႈမီးၵၢၼ်ၵေႃႈ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼေႃႈ။ ယဝ်ႉၵေႃႈ ၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်း ႁင်းၽႂ်ႁင်းမၼ်းၼႃႇၼေႃႈ။ ငဝ်းလၢႆးၵမ်ႇၽႃႇ တေပဵၼ်ႁိုဝ်ဢမ်ႇႁူႉၶႃႈ။ လႆႈငိၼ်းၽူႈႁူႉၶဝ်ဝႃႈတႄႉၵေႃႈ ၶၼ်ၶမ်းၼႆႉတႄႉ လႅပ်ႈတေၶိုၼ်ႈၼေႃႈ၊ ၶၼ်ၶမ်း ၶၼ်ၵုၼ်ႇၵႃႉတၢင်းၶၢႆ လႆႈၸိူဝ်းၼႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းတၢင်းၾၢႆႇၶႅမ်ႇပူဝ်းတီးယႃးၶဝ်ဝႃႈဢိတ်းၼိုင်ႈၶႃႈၼေႃႈ။ ၶႅမ်ႇပူဝ်းတီးယႃးၶဝ်လၢတ်ႈဝႃႈ ဢၼ်ႁိူၼ်းယေးၵူၼ်းဝၢၼ်ႈၶဝ်ၼၼ်ႉ ထုၵ်ႇၺႃးႁဵတ်းႁၢႆႉ ယႃႉလူႉၵွႆၵူၼ်ႇပင်းၵႂႃႇၼႆ မွၵ်ႈ 98% ၶႃႈ။ ၵူၼ်းႁိူၼ်း ၵူၼ်းဝၢၼ်ႈ မွၵ်ႈ 3000 ပၢႆၼႆႉ ဢမ်ႇမီးႁိူၼ်းႁႂ်ႈပွၵ်ႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ Khmer Times ၼႆႉၶႃႈၼေႃႈ သိုဝ်ႇၶၢဝ်ႇၶွင်ၶႅမ်ႇပူဝ်းတီးယႃး ပိုၼ်ၽၢဝ်ႇလၢတ်ႈဝႃႈ လႆႈသူင်ႇၽူႈသိုဝ်ႇၶၢဝ်ႇၼႆႉ လူင်းပိုၼ်ႉတီႈ ၵႂႃႇထၢႆႇၵဵပ်းႁၢင်ႈ ၵႂႃႇၵဵပ်းၶေႃႈမုၼ်း တီႈမူႇဝၢၼ်ႈၸုၵ်းၸိူဝ်း ဝၢၼ်ႈၼွင်ၸၢၼ်း ၸႄႈတွၼ်ႈ ပၼ်းတီးယႃး မႅၼ်ႈၸိူဝ်းၼေႃႈ ဝၢႆးလင်သေ ထႆးလႄႈၶႅမ်ႇပူဝ်းတီးယႃး တူၵ်းလူင်းၵိုတ်းတိုၵ်းၵၼ်ယဝ်ႉၼၼ်ႉၼႆၶႃႈ။ ႁူဝ်ၼႃႈမူႇဝၢၼ်ႈၸုၵ်းၸိူဝ်းၶႃႈၼေႃႈ လၢတ်ႈဝႃႈ မိူဝ်ႈလဵဝ်တႄႉၵေႃႈ လႆႈယူႇဝႆႉၼႂ်းပိုၼ်ႉတီႈႁိမ်းႁွမ်းမူႇဝၢၼ်ႈၼၼ်ႉၼႆဢေႃႈ။ ၵူၺ်းၵႃႈဝႃႈ မူႇဝၢၼ်ႈၶဝ်ၼၼ်ႉတႄႉၵေႃႈ ထုၵ်ႇၺႃးႁဵတ်းႁၢႆႉယႃႉလူႉၵွႆ ၵူၼ်ႇပင်းယဝ်ႉႁဵတ်းၼႆၼေႃႈ။ ယဝ်ႉၵေႃႈ မူႇဝၢၼ်ႈၶဝ်ၼၼ်ႉၼႆႉၵေႃႈ ယူႇပႃႈတႂ်ႈၵၢၼ်ယိုတ်းၵုမ်းၵမ်ၶွင်တပ်ႉသိုၵ်းထႆးယဝ်ႉၼႆဢေႃႈ။ ဢွၼ်ၼႃႈတီႈတေပဵၼ်လွင်ႈပိုတ်ႇတိုၵ်းၵၼ်ၼႆႉၶႃႈၼႃႇ မူႇဝၢၼ်ႈတီႈၼႆႈၼႆႉၵေႃႈ တေမီးၵူၼ်းဝၢၼ်ႈၵူၼ်းမိူင်းယူႇ 807 ၼႃႈႁေႃတေႃႇႁိူၼ်း။ ပေႃးဝႃႈမႃးၼပ်ႉသွၼ်ႇပဵၼ်ၵူၼ်းၵေႃႈ တေမီးယူႇမွၵ်ႈ 3022 ၵေႃႉ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် မူႇဝၢၼ်ႈတီႈၼႆႈတႄႉၵေႃႈ ႁိူၼ်းယေး 98% ၼႆႉ ထုၵ်ႇၺႃးႁဵတ်းႁၢႆႉယႃႉလူႉၵွႆ ၵူၼ်ႇပင်းၵႂႃႇယဝ်ႉၼႆၶႃႈ။ ဢၼ်ပဵၼ် ႁူဝ်ၼႃႈမူႇဝၢၼ်ႈလၢတ်ႈထႅင်ႈဝႃႈ ဝၢႆးလင်သေ မီးလွင်ႈဢုပ်ႇဢူဝ်းတူၵ်းလူင်းၵိုတ်းတိုၵ်းၵၼ်ယဝ်ႉၶႃႈၼေႃႈ တၢင်းၾၢႆႇတပ်ႉသိုၵ်းထႆးၼႆႉၵေႃႈ လႆႈဢဝ်တင်း လူတ်ႉၼၢမ်ၶႃႈၼႃႇ လဵၵ်းၼၢမ်ၼႆႉ ပေႃးယဝ်ႉၵေႃႈ တူႈၶွၼ်ႇထႅၼ်ႇၼိူဝ်ႇၶႃႈ မႃးႁႄႉမႃးၵင်ႈဝႆႉ သဵၼ်ႈတၢင်းသၢႆတၢင်းၶဝ်ႈဢွၵ်ႇမူႇဝၢၼ်ႈၼႆႉ တင်းသဵင်ႈတင်းမူတ်းၼႆၶႃႈ။ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈမွၵ်ႈ 3000 ၵေႃႉ ၸိူင်ႉၼႆၼႆႉ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၶဝ်ယဝ်ႉ။ ႁိူၼ်းၶဝ်ၼႆႉၵေႃႈ ယူႇသၢင်ႈသဝ်းမႃးပဵၼ်လၢႆၸူဝ်ႈဢႃႇယုၵူၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ Khmer Times ဢွၵ်ႇဝႆႉၼႆႉၶႃႈၼေႃႈ။ ႁဝ်းၶႃႈၼႆႉၵေႃႈ မႃးပိုၼ်ၽႄႈၼႄပၼ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေလႆႈႁပ်ႉထွမ်ႇတင်းသွင်ပႃႈသွင်ၾၢႆႇၼၼ်ႉၶႃႈၼႃႇၼေႃႈ။ ငဝ်းလၢႆးမိူဝ်ႈလဵဝ်ပဵၼ်ဝႆႉ ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈမူႇဝၢၼ်ႈဢၼ်ၼႆႉၼႆႉၶႃႈၼေႃႈ မိူဝ်ႈဢွၼ်ၼႃႈ ဢၼ်ၶလိပ်ႉဢွၼ်ၼႃႈၼႆႉၵေႃႈ ႁဝ်းၶႃႈၵေႃႈလႆႈႁပ်ႉထွမ်ႇၵႂႃႇၶႃႈၼေႃႈ။ တၢင်းၾၢႆႇထႆးပိူၼ်ႈၵေႃႈ လႆႈမႃးပိုၼ်ၽႄႈမိူၼ်ၵၼ်ၶႃႈၼေႃႈ ဝႃႈလႆႈယႃႉလူႉၵွႆၵူၼ်ႇပင်းၵႂႃႇပႅတ်ႈ ပိုၼ်ႉတီႈႁိူၼ်းယေးၶွင်ၵူၼ်းၶႅမ်ႇပူဝ်းတီးယႃး ဢၼ်ပူၼ်ႉပႅၼ်ၼႃႈလိၼ်ႁဵဝ်ႇၵေႃႈ မႃးသၢင်ႈႁိူၼ်းယေးယူႇသဝ်းၼႂ်းၼႃႈလိၼ်ၶွင်ထႆး ႁဵတ်းၸိူင်ႉၼႆၶႃႈၼႃႇ။ ယုမ်ႇယမ်ဝႃႈ ပီႈၼွင်ႉၶႃႈ လႅပ်ႈတေထွမ်ႇႁဵဝ်ႇၵူႈၶလိပ်ႉၵူႈတွၼ်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်း မီးၵႂၢမ်းထၢမ်သင်သင်ၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၶႃႈၼေႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။